တၢင်းႁၵ်ႉသၢမ်မဵဝ်း။ ၼႂ်းၶေႃႈၵႂၢမ်းလၢတ်ႈဝႃႈ တၢင်းႁၵ်ႉဢၼ်ဝႃႈၼႆႉ ပေႃးမႃးတူၺ်းၼႂ်းပႃႇလိ ၽြႃးပဵၼ်ၸဝ်ႈႁေႃးဝႆႉၸိုင် ႁၼ်ဝႆႉယူႇသၢမ်ပိူင်သၢမ်မဵဝ်း။ ၼႂ်းသၢမ်မဵဝ်းၼၼ်ႉ ၼိုင်ႈ တၼ်ႇႁႃႇပေႇမ၊ သွင် ၵေႇႁသိတပေႇမ၊ သၢမ် မဵတ်ႉတႃႇပေႇမ ၼႆသၢမ်မဵဝ်းယဝ်ႉ။ ၼိုင်ႈ တၼ်ႇႁႃႇပေႇမ ဢၼ်ဝႃႈၼႆႉ လုၵ်ႉတီႈဢၼ်ဢဝ်တၼ်ႇႁႃႇရႃႇၵ ပဵၼ်ပိုၼ်ႉထၢၼ်တၢင်းႁၵ်ႉသေ လႆႈၸႂ်ၵၼ် ၵျိူၵ်ႈၵၼ် ႁၵ်ႉၵၼ် ဢဝ်ၵၼ်ပဵၼ်ၽူဝ်ပဵၼ်မေးၵၼ်ၼၼ်ႉယဝ်ႉ။ သွင် ၵေႇႁသိတပေႇမ ဢၼ်ဝႃႈၼႆႉသမ်ႉ လုၵ်ႉတီႈဢဝ်ၵၼ်ပဵၼ်ၽူဝ်ပဵၼ်မေးၵၼ် ပဵၼ်ၼႃႈႁိူၼ်းမူၼ်းမႃးယဝ်ႉ ဢဝ်လေႃးၽပဵၼ်ပိုၼ်ႉထၢၼ်သေ ႁၵ်ႉၵၼ်လူၺ်ႈၼႂ်းၼႃႈႁိူၼ်းၽႂ်မၼ်းၼၼ်ႉယဝ်ႉ။ သၢမ် မဵတ်ႉတႃႇပေႇမ ဢၼ်ဝႃႈၼႆႉသမ်ႉ ပဵၼ်တၢင်းႁၵ်ႉဢၼ်ဢဝ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇလႄႈ ဢလေႃးၽ ဢတေႃးသ ဢမေႃးႁ ၶၢမ်ႇငဝ်ႈမၼ်းသေ ႁၵ်ႉၵၼ်ၼၼ်ႉယဝ်ႉ။ ၵုသူဝ်ႇတၢင်းႁၵ်ႉၼႆၵေႃႈဝႃႈယဝ်ႉ၊ တၢင်းႁၵ်ႉၽူႈၵူၼ်းလီၼႆၵေႃႈဝႃႈၼင်ႇၵဝ်ႇယဝ်ႉ။